တေလႆႈၶၢႆၸေႉၸုင်ႇၶႃႈ ၵႂႃႇတၢင်ႉယၢၼ်းၼၼ်ႉၼႃႇလူး။ ၶူဝ်းမိူင်းၵိုင်ၶႃႈ ဢၼ်ၼႆႉ ၼမ်ႉတလိၼ်မိူင်းၵိုင်ဝႃႈ ၼႆႉ ဝၢၼ်ႇႁိၼ် ၼႆႉၵေႃႈ ထူဝ်ႇၽူႈယၢၼ်မိူင်းၵိုင်ၶႃႈ ဢၼ်ၼႆႉ ၼႆႉ ၸဝ်ႈလႆႈယူႇတၢင်ႉယၢၼ်းၼႆႉၶႃႈ။ ၼႆႉတႄႉၶႃႈ လႆႈၵႂႃႇတၢင်ႉယၢၼ်း ၽၢၵ်ႇၼႆႉၵူၺ်းၶႃႈ မီးၵူၼ်းၽၢၵ်ႇၼႆႉတႄႉ မီးဢဝ်တႄႉၶႃႈလႃႈ။ ၵၢတ်ႇၵွမ်ႇၶိုၼ်းလႅတ်ႇၵေႃႈမႆႈၼႃႇ မိူင်းႁဝ်းၼႆႉ။ ၼႆႉၸဝ်ႈၶဝ်ႈၶဵဝ် ၶဝ်ႈလိူင် ၶဝ်ႈလႅင်ၶႃႈၼႆႉ မီးသွင်ၸဝ်ႈ ၸဝ်ႈဢီႇယႃႇၶႃႈၼႆႉ ၼႆႉၸဝ်ႈဢီႇယႃႇၶႃႈၼႆႉ ၶၢႆဢီႇယႃႇတူင်ႈလွၼ်ႉၼႆႉဝႃႈ ၸေႉၸုင်ႇၶႃႈၼႆႉ။ ၼႆႉၸဝ်ႈၶၢႆ ဢၼ်ၶျွင်းၼႆႉၶႃႈၼႆႉ။ ဢူဝ်း လႅၼ်မႆႈ လႅၼ်မႆႈ မိူင်းႁဝ်းၼႆႉ မီးၵူၼ်းၼႆႉ ၵႂႃႇတၢင်ႉယၢၼ်းၵၼ် ပေႃးၶၢဝ်းၼႆႉမႃးၼႆႉ မီးၵူၼ်း။ တီႈၼႆႈပၼ်ၵူႈထႅဝ် ၵူႈထႅဝ်ၶႃႈၼေႃႈ။ ၵၢတ်ႇၵွမ်ႇပေႃးၵိုၼ်းၼေႃႈ ၶၢင်ႈလႅတ်ႇမႆႈၶႃႈလႄႈၼေႃႈ။ ဢၼ်ၼႆႉ ဢီႈသႅင်ၶူဝ်း တီႈၼႆႈပၼ်ပီႈၼွင်ႉၼႂ်းတိၵ်ႉတွၵ်ႉၶဝ် ၵူႈတီႈၵူႈတၢင်းၶႃႈၼေႃႈ။ တႄႉၶႃႈ လူႇလႅတ်ႇမႆႈၼင်ႇၶႃႈၼႃႇ။ မၼ်းၶၢႆၶမ်းပႃႈဢူဝ်းႁႂ်ႈၶႃႈၼႃႇ။ ႁႂ်ႈပႃးၼႆႉ လႆႈတိုၵ်ႉလၢင်ႉဢၢင်ႇၼႆႉ မိူဝ်းယူႇၼႃႇ။ ၼႆႉ ၸဝ်ႈမၢၵ်ႇမႆႉၼွင်ႉၶႃႈ။ ပေႃးမီးၵူၼ်းၶႃႈ ၵႂႃႇတီႈၼႆႈပၼ်ၵူႈထႅဝ် ၵူႈထႅဝ်ၶႃႈၼႃႇ။ ၼႆႉ ၸဝ်ႈၶဝ်ႈသွႆး ၵိၼ်ၶဝ်ႈ ၶဝ်ႈၵိၼ်ဝၢၼ်ဝၢၼ် ၵိၼ်လွႆးလွႆးၶႃႈ။ ၵိၼ်ၶဝ်ႈဝၼ်းၶႃႈၼေႃႈ ၶဝ်ႈၼႆႉ။ လႆႈၶႃႈ ၸဝ်ႈမၢၵ်ႇမႆႉ တီႈၼႆႈပၼ်ၵူႈထႅဝ် ၵူႈထႅဝ်ၶႃႈၼေႃႈ။ ၸဝ်ႈတႅဝ်းၼႆႉ ပဵၼ်တႅဝ်းၸဝ်ႈမၢၵ်ႇမႆႉၶႃႈၼႆႉ။ ၼႆႉ တူၺ်းပေႃးသုတ်းၶႃႈ။ ၼႆႉ တႅဝ်းၼႆႉ သမ်ႉၶၢႆၶူဝ်းၶႃႈၼႆႉ။ တႅဝ်းၼႆႉၵေႃႈ မၢၵ်ႇမႆႉ ၶၢႆၶူဝ်း။ တူၺ်းၶႃႈလႄႈ မႆႈၵေႃႈ ပီႈၼွင်ႉတၢင်းယၢၼ်းၶဝ်ၼႆႉ ပေႃးလႆႈဢဝ်တႅဝ်းဝီးဝီးတူၺ်းၶႃႈလႃႈ။ မႆႈၼႃႇၶႃႈဝႃႈ။ ၼႆႉ တႅဝ်းၼႆႉ လႆႈၶၢႆၶူဝ်းၶႃႈ။ ၼႆႉ ပၼ်ၵူႈထႅဝ်ထႅဝ်ၶႃႈၼေႃႈ။ ၼႆႉ သမ်ႉၶၢႆၽၵ်းသူမ်ႈၼႆၶႃႈၼႆႉ။ ၼႆႉ ၸဝ်ႈၽၵ်းသူမ်ႈ ၽၵ်းသူမ်ႈ တၢင်းမူႇၸေႊ ၼမ်ႉၶမ်းၼႆၶႃႈၼႆႉ။ ၼႆႉပဵၼ်ၸဝ်ႈမၢၵ်ႇမႆႉ မၢၵ်ႇမၼ်ႉၵေႃႈမီးၶႃႈ ၼႂ်းမိူင်းႁဝ်း။